မႂ်ႇသုင်ၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ႁဝ်းမႃးလဵပ်ႈႁဵၼ်းၵႂႃႇၸွမ်းၵၼ် လွၵ်းလၢႆးယူတ်းယႃ ၽွင်းမိူဝ်ႈၶဵဝ်ႈမႅင်းႁဝ်းၸဵပ်းႁႅင်းၼႆၶႃႈ။ တေမီးပီႈၼွင်ႉၶဝ်ယွၼ်းမႃးၶႃႈၼေႃႈ ဝႃႈသင်ဝႃႈၶဵဝ်ႈမႅင်းႁဝ်းၼႆႉ မၼ်းၸဵပ်းမႃးႁႅင်းႁႅင်း ပေႃးဝႃႈၼႆၸိုင် ႁဝ်းတေလႆႈဢဝ်ဢီႈသင်ယူတ်းယႃၼႆၶႃႈၼေႃႈ။ သင်ဝႃႈၶဵဝ်ႈမႅင်းၸဵပ်းၼႆၵေႃႈ လႆႈဝႃႈမၼ်းယၢပ်ႇၽိုတ်ႇၶၢၼ်ၸႂ်တႄႉတႄႉၶႃႈ။ ၵူၼ်းဢၼ်ဢမ်ႇမီးၶဵဝ်ႈမႅင်းတႄႉ တေဢမ်ႇႁူႉၶႃႈၼႃႇ။ သင်ဝႃႈၵူၼ်းၵေႃႉဢၼ်မီးၶဵဝ်ႈမႅင်းတႄႉ တေလႆႈၶၢမ်ႇၸေးၸိမ်ႇ တၢင်းၸဵပ်းမူၺ်မူၺ်ၶိုၼ်ႈၶိုၼ်ႈမၼ်းၼၼ်ႉ တႄႉတႄႉဝႃႈဝႃႈယူႇၶႃႈၼေႃႈ။ သမ်ႉဝႃႈတူဝ်ၸဝ်ႈၵဝ်ႇဢမ်ႇပဵၼ်ၶဵဝ်ႈမႅင်းၼႆသေတႃႉၵေႃႈ လုၵ်ႈလုၵ်ႈလၢၼ်လၢၼ်ႁဝ်း တေၸၢင်ႈပဵၼ်ၶဵဝ်ႈမႅင်းၶႃႈၼႃႇ။ ယွၼ်ႉပိူဝ်ႈဝႃႈ တၢင်းၵိၼ်ဢၼ်ၸဵမ်း ဢၼ်တေၸၢင်ႈယႃႉၶဵဝ်ႈၵေႃႈ မီးမႃးၼမ်ၼႃႇယဝ်ႉၶႃႈၼေႃႈ။ ယွၼ်ႉၼၼ်လႄႈ ႁဝ်းႁူႉဝႆႉၵေႃႈ ဢမ်ႇၽိတ်းၶႃႈၼႃႇ။ လွၵ်းလၢႆးယူတ်းယႃမၼ်းတႄႉ ၵမ်ႈၼမ် ၽွင်းမိူဝ်ႈမၼ်းၸဵပ်း ၽွင်းၵၢင်ၶမ်ႈၵၢင်ၶိုၼ်းၸိူဝ်းၼႆႉ သင်ဝႃႈႁဝ်းဢမ်ႇမီးယႃမၼ်းၼႆ ႁဝ်းႁူႉဝႆႉ ယႃႈယႃသၽႃႇဝၸိူဝ်းၼႆႉၵေႃႈ ဢမ်ႇၽိတ်းၶႃႈၼေႃႈ။ ၽွင်းမိူဝ်ႈဢၼ်ၶဵဝ်ႈမႅင်းႁဝ်းၸဵပ်းမႃးႁႅင်းႁႅင်း ပေႃးဝႃႈၼႆၸိုင် ႁဝ်းၵႂႃႇၼႂ်းသိုင်ႇၾႆးႁဝ်းသေ ႁဝ်းၸႂ်ႉၽၵ်းမီႇၽိူၵ်ႇၼႆၵေႃႈ တေၸွႆႈႁႄႉႁၢမ်ႈလႆႈ လွင်ႈဢၼ်ၸဵပ်းမူၺ်မူၺ်ၶိုၼ်ႈၶိုၼ်ႈၼၼ်ႉ ႁၢႆၵႂႃႇလႆႈယူႇၼႆဢေႃႈ။ ႁဝ်းဢဝ်မႃးၽၵ်းမီႇၽိူၵ်ႇ ႁဝ်းမႃးၵွၵ်းပႅတ်ႈပိူၵ်ႇမူတ်းမူတ်းသေယဝ်ႉၵေႃႈ ႁဝ်းၶိုၼ်းတမ်ၶႃႈၼေႃႈ။ ၽွင်းမိူဝ်ႈႁဝ်းတမ်ၼၼ်ႉ ႁဝ်းၵေႃႈသႂ်ႇလေႃးၵိူဝ်သေဢိတ်းၼိုင်ႈၶႃႈၼႃႇ။ ႁဝ်းတမ်ႁႂ်ႈမၼ်းၶဝ်ႈၵၼ်။ ဝၢႆးသေႁဝ်းတမ်ယဝ်ႉၼႆၵေႃႈ ႁဝ်းၶိုၼ်းဢဝ်ၽၵ်းမီႇၽိူၵ်ႇဢၼ်ႁဝ်းတမ်ၼၼ်ႉ မႃးဢိုတ်းသႂ်ႇၼႂ်းႁူးၶဵဝ်ႈမႅင်း သိၵ်ႈဢၼ်တီႈမၼ်းၸဵပ်းၼၼ်ႉၶႃႈၼႃႇၼေႃႈ။ မႃးဢိုတ်းသႂ်ႇ ယူႇမွၵ်ႈ 5 ၼႃးထီးၼႆၵူၺ်းၵေႃႈ လွင်ႈဢၼ်ၸဵပ်းၶိုၼ်ႈၶိုၼ်ႈမူၺ်မူၺ်ၼၼ်ႉ တေၶႅဝ်ႈယွမ်းလူင်းၵႂႃႇၵမ်းဢိတ်းဢိတ်းၼႆဢေႃႈ။ လွၵ်းလၢႆးယူတ်းယႃဢၼ်ၼႆႉတႄႉ မၼ်းတေၸွႆႈႁဵတ်းႁႂ်ႈတၢင်းပဵၼ်ၶဵဝ်ႈမႅင်းႁၢႆၶႅၼ်းၵႂႃႇႁႃႉၼႆတႄႉၵေႃႈ ဢမ်ႇၸႂ်ႈၼင်ႇၵွၼ်ႇၶႃႈၼႃႇ။ မၼ်းတေၸွႆႈႁဵတ်းႁႂ်ႈလွင်ႈၸဵပ်းၶိုၼ်ႈၶိုၼ်ႈမူၺ်မူၺ်ႁဝ်းၼၼ်ႉ ႁၢႆၶႅၼ်းၵႂႃႇလႆႈၸူဝ်ႈၶၢဝ်းၼႆယူႇဢေႃႈ။ ၼင်ႇႁိုဝ်ႁဝ်းပေႃးတေလႆႈၵုသူဝ်ႇႁူမ်ႈၵၼ်လႄႈ ၵူၼ်းတင်းၼမ်ပေႃးတေလႆႈႁူႉလႆႈႁၼ်လႆႈငိၼ်းမိူၼ်ၼင်ႇႁဝ်းၼၼ်ႉ ၶႅၼ်းတေႃႈၸွႆႈသိုပ်ႇပိုၼ်ၽႄႈပၼ်ဝီႇတီႇဢူဝ်ႇႁူဝ်ၼႆႉသေၵမ်းၶႃႈ။ ၶွပ်ႈၸႂ်ယႂ်ႇၼမ်ၶႃႈ။